ႁႃး ဢဝ်ယေႇၶေးမႃးထၢတ်ႇ ဢၢႆႇတိမ်းၶႃႈၼႃႇ၊ ဢဝ်ဢၢႆႇတိမ်းမႃးၶူဝ်ႈ မၼ်းတေၶူဝ်ႈပိူဝ်ႈ မၼ်းတေႁဵတ်းပိူဝ်ႈသင်။ ၶူဝ်ႈၵႂႃႇၶူဝ်ႈမႃး ၵိုတ်းဢိတ်းၵူၺ်းယဝ်ႉ။ မီးၶွင်ၵတ်းမႃးၶူဝ်ႈ ယဝ်ႉၵေႃႈ ဢဝ်မႃးသႂ်ႇၼႂ်းမေႃႈ ၼေႃႈ။ ယဝ်ႉၵေႃႈ ဢဝ်ၼူမ်းသႃၶူးၶႃႈ ယၢင်ႇမႃးသႂ်ႇၼေႃႈ။ ယဝ်ႉၵေႃႈ ဢဝ်ၵိူဝ်ဝၢၼ် ႁႃး ၸေႃႉပဵၼ်ႁူးမၼ်းၵေႃႈ ဢဝ်မႃး လူဝ်ႇၶလိပ်ႉလႂ်ၵေႃႈ ပႃးၸေႃႉပဵၼ်ႁူးၶႃႈၼႃႇ။ တေလူး တေဢဝ်မႃးထွင် မိူဝ်ႈတေထွင်ပိူဝ်ႈ ၸေႃႉလဵၵ်ႉၵေႃႈပဵၼ်ႁူး ၸေႃႉယႂ်ႇၵေႃႈပဵၼ်ႁူးၶႃႈၼႃႇ။ ၶဝ်ပႆႇၵျိူၵ်ႈၸႂ်ႉၸေႃႉပဵၼ်ႁူးၵေႃႈ ဢမ်ႇႁူႉၼေႃႈ မိူင်းၼႆႉၶႃႈၼႃႇ။ တူၺ်းၶႃႈလူး တိုၵ်ႉၶူၼ်ႉၵႂႃႇၶူၼ်ႉမႃး ဢဝ်ဢီႈသင်ၵေႃႈ ဢမ်ႇႁူႉၶႃႈၼႃႇ ယဵၼ်ႇလီႇၼႆၶႃႈ ပိူၼ်ႈၵႂၢမ်းထႆးၼေႃႈ ၵႂၢမ်းတႆးႁွင်ႉဢီႈသင်ၵေႃႈ ဢမ်ႇႁူႉၶႃႈၼေႃႈ။ ၽႂ်ႁူႉၵေႃႈ ၶွမ်းမႅၼ်ႉမႃးပၼ်ဢိတ်းၶႃႈၼႃႇ။ ဢဝ်မႃးသဵပ်ႇ သဵပ်ႇ တေၵႂႃႇယၢင်ႈၾႆးၶႃႈယဝ်ႉ ဢမ်ႇႁူႉၼႃႇ ပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ မၼ်းတေသဵပ်ႇဢီႈသင်ၵေႃႈ ဢမ်ႇႁူႉ သဵပ်ႇတေသဵပ်ႇဝႃႈ မၼ်းလုၵ်ႈၶျိၼ်ႉလီလီ ယဝ်ႉၵေႃႈ ဢဝ်ဝူၵ်ႇ ယႃႈဝူၵ်ႇလူင် သုတ်ႇၼမ်ႉၶိုၼ်ႈမႃး ယဝ်ႉၵေႃႈ မႃးသီႇသႂ်ႇ ႁႂ်ႈတၵ်းသႂ်ႇၼႆၼေႃႈ။ တုင်းသႂ်ႇ ထွၵ်ႇသႂ်ႇၼႆလေႃႈ။ မႅၼ်ႈမဵဝ်းဝႃႈ ႁဵတ်းၼႆလႄႈ ဢဝ်မႃးသိတ်ႇသႂ်ႇၼႆ မႅၼ်ႈၼႃႇ မိူဝ်ႈၵႆႈၼႃႇ။ ႁဵတ်းၼႆၵေႃႈ ဢဝ်မႃးထွင်ႇသႂ်ႇၼႆၵေႃႈ ထုၵ်ႇတွင်ႉ။ ယဝ်ႉၵေႃႈ ပိၵ်ႉၽႃ ပိၵ်ႉၽႃ ယဝ်ႉၵေႃႈ တေၵႂႃႇႁႅင်းၶႃႈၼႃႇ။ ႁႃး ဢဝ်ဝီႁူဝ် တူၺ်းလီလီၶႃႈလူး ၸွင်ႇၸႂ်ႈဝီႁူဝ်ၶႃႈ ဢဝ်ဝီႁူဝ်မႃးၵႅတ်ႇ မၢၵ်ႇသတရေႃးပႃႇရီႇ ဢမ်ႇၸႂ်ႈဝီႁူဝ်ၶႃႈယဝ်ႉ ပဵၼ်ဢၼ်ပိူၼ်ႈႁဵတ်းလၢႆးၼၼ်ႉၼႆၶႃႈယဝ်ႉၼေႃႈ။ မႄႈပိူၼ်ႈၶုတ်ႇမၢၵ်ႇသၢင်ႇၽွၼ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ။ ယဝ်ႉၵေႃႈ ဢၼ်ၼၼ်ႉႁဝ်း ႁႃး ပဵၼ်ဝုၼ်ႉ ပဵၼ်ဝုၼ်ႉ မိူၼ်ႁႅမ်းလီလီၼေႃႈ မိူၼ်ႁႅမ်း ၵႂၢမ်းမိူင်းထႆးၼႆႉ ၼႂ်းသေဝႅၼ်ႇမီးၼေႃႈ။ မိူၼ်ႁႅမ်းဝႆႉၶႃႈၼႃႇ။ ၸဝ်ႈၵေႃႈမႃးၽႃႇ ၽႃႇ ၽႃႇ မိူၼ်ပိူၼ်ႈသွႆးထူဝ်ႇၽူးလီလီၶႃႈၼေႃႈ။ မိူၼ်ၶဝ်ႈလႅဝ်ႉၼၼ်ႉၼႃႇ ပိူၼ်ႈဢဝ်ၶဝ်ႈလႅမ်ႈၽိုၼ်းၼႆၼၼ်ႉၼႃႇ။ မိူၼ်ၶဝ်ႈလႅင်ႉၶႃႈ မၢင်ၵေႃႉၶဝ်ႈလႅင်ႉၼေႃႈ။ ယဝ်ႉၵေႃႈမႃးသႂ်ႇၼႂ်းၼမ်ႉၵတ်းၸိူင်ႉၼၼ်ၶႃႈၼႃႇ မၼ်းၵေႃႈၵတ်းယူႇၼေႃႈ။ ႁဵတ်းၼႆ ဢၼ်ၼႆႉတၵ်းမႅၼ်ႈၼေႃႈ ဢၼ်ၼႆႉဢၼ်တၵ်းမႅၼ်ႈၼေႃႈ။ တူဝ်လႆႈႁဵတ်းႁႂ်ႈမႅၼ်ႈၸိူင်ႉၼႆလႃႇ ႁႃး ဢဝ်ၼၼ်ႉမႃးသႂ်ႇ ပေႃးလႆႈသႂ်ႇပိူဝ်ႈ ႁဵတ်းပိူဝ်ႈ ဢလူဝ်း ဢူၺ်း မူတ်း ပၼ်းယႃးၵၢတ်ႇ ယဝ်ႉၵေႃႈ ဢဝ်ၼၼ်ႉမႃးထွင် တိုၵ်ႉဢဝ်ၼၼ်ႉတုင်းထႅင်ႈယူႇ မိူဝ်ႈထွၵ်ႇလူင်းဢဝ်ၵမ်းလဵဝ်ႁႂ်ႈၼၼ်ႉလႃႇ ဢလူဝ်း သမွင်ၵေႃႈ ၶႂ်ႈတၢၼ်းၵၼ်ၼႃႇၶႃႈၼႃႇ။ ၼၼ်ႉမႃးထွင် မႃးသႂ်ႇ ဢလူဝ်း သႂ်ႇၸေး သႂ်ႇယၢင်ႇဢိင်ႁူႉၶႃႈၼႃႇ။ တူၺ်း သီသၼ်လႆႈဢႅပ်ႇဝၢၼ်ယူႇၶႃႈၼႃႇ။ ၸၢမ်းႁဵတ်းတူၺ်းၶႃႈၼႃႇ တႄႉၵေႃႈၶႃႈ တူၺ်းၶလိပ်ႉၼႆႉၵေႃႈ ႁဵတ်းၸွမ်းလႄႈၶႃႈၼႃႇ။ ၵူၺ်းၼႃႇ ယႃႇပေဢဝ်ၸေႃႉမီးႁူးမႃးတၵ်ႉၸိူင်ႉၼၼ်ၶႃႈၼေႃႈ။ တူၺ်းယၢပ်ႇၼႃႇ ၵူၼ်းတူၺ်းတေႁူဝ်ၶဵတ်ႇၶႃႈၼႃႇ။ ၼၼ်ႉ ဢဝ်ၸေႃႉမီးႁူးမႃးတၵ်ႉထႅင်ႈ ၸေႃႉမီးႁူးမႃးတၵ်ႉ ၵမ်းလိုၼ်းမႃး ပႂ်ႉတူၺ်း ပႂ်ႉတူၺ်း ၵမ်းလိုၼ်းမႃး ၼၼ်ႉ ၵေႃႈဝႃႈယဝ်ႉ မၼ်းတေထွၵ်ႇ မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႃႇ။ ဢဝ်တၵ်ႉသႂ်ႇၵွၵ်း တၵ်ႉသႂ်ႇဝၢၼ်ႇ တၵ်ႉသႂ်ႇၸေႃႉၼႆႉ မႅၼ်ႈၶႃႈၼႃႇ။ ၼၼ်ႉ ဢဝ်ၸေႃႉမီးႁူးမႃးထႅင်ႈ ၶယၼ်တၵ်ႉတီႈၼေႃႈ။ လွၵ်းလၢႆးၼႆႉ ပေႃးၽႂ်တူၺ်းယဝ်ႉၶဵတ်ႇ ယႃႇလိုမ်းၶွမ်းမႅၼ်ႉဝႆႉပႃးၶႃႈၼေႃႈ။ တူၺ်းယဝ်ႉပဵၼ်ၸိူင်ႉႁိုဝ်ၼႆၼႃႇ။ ၼႆၶႃႈ ၵေႃႈ ၸႂ်လီပေႃးလမ် ၸႂ်လမ်ပေႃးလီ မိူၼ်ၼင်ႇဝႃႈၶႃႈၼႃႇ။ ၵေႃႈ ပေႃးဝႃႈၽႂ်ၵျိူၵ်ႈၶလိပ်ႉၸိူင်ႉၼႆၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ပႃးၼႆၶႃႈၼႃႇ။ ၵွၼ်ႇတေၽၢတ်ႇၵၼ်ၼႆၵေႃႈ ယႃႇလိုမ်း ပေႃးတေမႃးတူၺ်းၶလိပ်ႉၼႆႉၶႃႈၼႃႇ ယႃႇလိုမ်းပႃးယႃႈၼူမ်မႃးပႃးၼႆၶႃႈၼႃႇ။ တေပဵၼ်လူမ်း။